28/07/22 to 565 online. တၢင်မွၵ်ႇႁူဝ် ၵူႈႁူဝ်တၢင်ပၼ်ႇတၢင်သေလႄႈ ယွၼ်းဢဝ်ၸႂ်ထွတ်ႈၸႂ်မျၢတ်ႈ ၸႂ်လီၸႂ်ၵတ်းၸႂ်ယဵၼ် ပူႇၸေႃႇၵၼ်တေႃႇ ဢၼေႃး ဢတမ်ႇၵတိ ၽလႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၸဝ်ႈမျၢတ်ႈသၢမ်ပႃး ၵဝ်ၶႃႈလႆႈၵျၢင်ႉၵမ်တြႃးမႃး လႆႈၽႃႇဝၼႃႇ ႁဵတ်းၵၢၼ်လီၵွင်းမူးၵုသူဝ်ႇ သၢင်ႈပႃႇရမီႇမႃး ပီယၢဝ်းႁၢဝ်ႈၶၢဝ်းႁိုင်ၼႆၵေႃႈ သိုပ်ႇတၢမ်းၼမ်းမႃး ထိုင်မိူဝ်ႈတၼ်းဝၼ်းမိူဝ်ႈၼႆႉၼႆၵေႃႈ ဢႃႇယုဢသၢၵ်ႈၵႄႇၼိူဝ်ႉႁိူဝ်ႉတူဝ် ထဝ်ႈၸမ်တၢႆယဝ်ႉ ပေႃးယူႇႁိုင် ဢႃႇယုဢသၢၵ်ႈၵႄႇထဝ်ႈမႃးယဝ်ႉ 51 52 ထွင်မႃးယဝ်ႉ ပေႃးႁိုင်တေလႆႈပွၵ်ႈမိူင်းၵဝ်ႇ တေလႆႈတၢႆၼဝ်ႈၶဝ်ႈလိၼ် တေလႆႈၽၢတ်ႇပီႈၽၢတ်ႇၼွင်ႉ ၽၢတ်ႇႁိူၼ်းၽၢတ်ႇယေး ၽၢတ်ႇဝတ်ႉၽၢတ်ႇၵျွင်း ၽၢတ်ႇၵူႈၸိူဝ်ႉၵူႈမဵဝ်း ၵူႈသမ်ႇၵူႈပိူင်ၵႂႃႇယဝ်ႉ။ ၸိူင်ႉၼၼ် ယႃႇမႃးၶတ်းၸႂ်ၵျူဝ်းၸႃး ၵျၢင်ႉၵမ်ၵၼ်တြႃး ဢတ်ႉတႁိတ သုၼ်ႇတူဝ်ၵေႃႈ လႆႈၵျၢင်ႉလႆႈၵမ် ပရႁိတ ဢၼ်ၵူၼ်းတင်းလၢႆဢမျႃးၼႆႉၵေႃႈ မီးၸႂ်မဵတ်ႉတႃႇၵရုၼႃႇ ယႂ်ႇယႂ်ႇၼမ်ၼမ်သေလႄႈ သွတ်ႇၽီသၢင်သတ်းၵူၼ်း မႃးၸွတ်ႇဝၢၼ်ႈၸွတ်ႇမိူင်း ၸိူင်ႉၼၼ် ယွၼ်းဢဝ်ထၢတ်ႈၵတ်းထၢတ်ႈယဵၼ် ထၢတ်ႈတြႃး ထၢတ်ႈၵတ်းထၢတ်ႈယဵၼ် ထၢတ်ႈမဵတ်ႉတႃႇၵရုၼႃႇ မုတိတႃႇ ဢုပဵၵ်ႉၶႃႇ ၼႂ်းၸႂ်ႁဝ်းၸဝ်ႈၼႆႉ သွၼ်းလူမ်ႁူဝ်ၸႂ် လုၵ်ႈယိင်းလုၵ်ႈၸၢႆး လုၵ်ႈသိတ်းတပႄး ၵူႈၵေႃႉၵူႈၵူၼ်း ၵူႈၶုၼ်ၵူႈၼၢင်း ဢၼ်လႆႈၸပ်းၸွမ်းႁွမ်းပႆမႃး ပီယၢဝ်းၶၢဝ်းႁိုင် တင်းသဵင်ႈ ႁဝ်းၸဝ်ႈၵေႃႈ ယွၼ်းတွင်းပၢၼ်ႇသူ ႁဝ်းလႆႈလူၼ်ႉလႆႈလိူဝ်သူ လႆႈၽိတ်းလႆႈပိူင်ႈ လူတ်ႈၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆၵေႃႈ သူၵေႃႈ ပွႆႇဝၢင်းၽၢင်ပွႆႇပၼ်ႁဝ်း ႁဝ်းၸဝ်ႈၵေႃႈ ပူတ်းဝၢင်းၽၢင်ပွႆႇပၼ်သူ တင်းသဵင်ႈတင်းလူင်တင်းလၢႆ ယႃႇပေပဵၼ်ဢၵျၢတ်ႈဢၼႃႇ။ သႃႇထု သႃႇထု။ ၼႂ်းၵၢၼ်သႃႇသၼႃႇ ၽြႃးတူဝ်ပဵၼ်ၸဝ်ႈႁဝ်း တေလႆႈႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈပီ သေဢွၼ်တွၼ်းသေၵဝ်ႇ မၢၵ်ႈမုၼ်းတုၼ်းတဝ်ႈ မၢၵ်ႈမီးလီ ပဵၼ်ၵတ်းယဵၼ်သိူဝ်းသႃႇ လႆႈသၢမ်းသႃႇမိူင်းၵူၼ်း လႆႈသၢမ်းသႃႇမိူင်းၽီ လႆႈသၢမ်းသႃႇၼႂ်းၼိပ်ႉပၢၼ်ႇၼၼ်ႉၵေႃႈ ၶႅၼ်းတေႃႈ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ၵျၢင်ႉၵမ်တြႃး ၵၢင်ၽႂ်မၼ်း ဢတိတ်ႈဢၼ်ပူၼ်ႉမႃးၼႆႉၵေႃႈ ပူၼ်ႉၵႂႃႇယဝ်ႉ ၸၢင်ႈႁဵတ်းၸိူင်ႉႁိုဝ် ဢၼႃႇၵတ်ႈဢၼ်တေမႃးၼႃႈၼႆႉၵေႃႈ ႁဝ်းဢမ်ႇႁူႉ မၼ်းတေပဵၼ်ၸိူင်ႉ မိူဝ်ႈၽုၵ်ႈမိူဝ်ႈႁိုဝ်း မိူဝ်ႈၽုၵ်ႈတေတၢႆ မိူဝ်ႈႁိုဝ်းတေတၢႆ ပီၼႆႉတေတၢႆ ပီၼႃႈတေတၢႆ ၽႂ်ၵေႃႈဢမ်ႇႁူႉလႆႈ ဢၼႃႇၵတ်ႈ ပတ်ႉၸုပၼ်ႇ ယၢမ်းၽွင်းၼႆႉၵေႃႈယဝ်ႉ ပဵၼ်ယၢမ်းလီ ယၢမ်းထွတ်ႈယၢမ်းမျၢတ်ႈ ပဵၼ်ယၢမ်းလီ မီးမင်ႇၵလႃႇ ပဵၼ်ၵၢၼ် လွင်ႈႁဵတ်းၵၢၼ်ၶိုၼ်ႈယႂ်ႇသုင် ဢဝ်ၸဵမ်လေႃးၵီႇဢုၵ်ႉၸႃႇ လေႃးၵုတ်ႉတရႃႇဢုၵ်ႉၸႃႇ ဢၼ်တႃႇတေဢဝ်တူဝ် ဢဝ်ၸႂ်ၽႂ်ၸႂ်မၼ်း တူဝ်ၽႂ်ၸႂ်မၼ်း ဢွၵ်ႇမူၼ်ႉပူၼ်ႉလွတ်ႈ ဝူတ်ႈတုၵ်ႉၶသမ်ႇသရႃႇ ၽေးၵိူတ်ႇ ၽေးထဝ်ႈ ၽေးၸဵပ်း ၽေးပဵၼ် ၽေးတၢႆ ၽေးႁွင်ႉ ၽေးႁႆႈ ၽေးလိူတ်ႇ ၽေးမႆႈ ၽေးၵူႈသမ်ႇၵူႈပိူင် ၼႂ်းသမ်ႇသရႃႇလူင်ၼႆႉၼႆႉ မၼ်းၼပ်ႉဢမ်ႇလႆႈ။ ၽေးၼႆႉ ႁွပ်ႈၵူႈႁူဝ်ႁဝ်း၊ ၽေးတၢင်းၼႂ်းၵေႃႈလီၵူဝ်၊ ၽေးတၢင်းၼွၵ်ႈၵေႃႈလီၵူဝ်တႄႉတႄႉ။ ၽေးတၢင်းၼႂ်းၸႂ်ၸဝ်ႈၵဝ်ႇမၼ်းၼႆႉ ၽေးဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇ၊ ၽေးလေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ မီးၼႂ်းၸႂ်ႁဝ်းၼႆႉ မၼ်းလီၵူဝ်လီပိူၼ်ႈ၊ မၼ်းၶၼပ်ႉၶႃႈပႄႉႁဝ်း ဢွၼ်ႁဝ်းတုၵ်ႉၶ ႁဝ်းလႆႈၵိူတ်ႇလႆႈထဝ်ႈ လႆႈၸဵပ်းလႆႈပဵၼ်လႆႈတၢႆ။ ယႃႇပေၵိူတ်ႇလႄႈ ၼႆၵေႃႈလႆႈၵိူတ်ႇ၊ ယႃႇပေထဝ်ႈလႄႈ ၼႆၵေႃႈ ၵႃႈလႆႈထဝ်ႈ၊ ၶူၼ်ႁူဝ်ယႃႇပေႁွၵ်ႇလႄႈ ၼႆၵေႃႈႁၢမ်ႈလႆႈ၊ ၶဵဝ်ႈယႃႇပေဝၢင်ႈ ၵၢင်းယႃႇပေတုၵ်ႉ ယႃႇပေတၢႆ ၵေႃႈတိုၵ်ႉၶႂ်ႈယူႇယိုၼ်းယၢဝ်းၶၢဝ်းႁိုင် ဢသၢၵ်ႈၵဝ်ၶႂ်ႈ